မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 23 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်းငဝ်းလၢႆး တီႈၼႂ်းမိူင်းတႆး လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ တီႈၼႂ်းၸႄႈဝဵင်းတၢင်ႉယၢၼ်းၼၼ်ႉ ယွၼ်ႉလဝ်ႈပၢၼ်ႇၶႄႇ လႄႈ သိုၵ်းဝႃႉ ႁူမ်ႈၵၼ်လၵ်ႉၶုတ်းႁႄႈလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈမႆႈၸႂ်ၵူဝ်လိၼ်ၵွၼ်ႇပင်း။ ယွၼ်ႉပိူဝ်ႈလဝ်ႈပၢၼ်ႇ ၸဝ်ႈၶွင်ႁူင်းၵၢၼ်ၶႄႇ ႁူမ်ႈမိုဝ်းၵၼ်တင်း ၸုမ်းယိပ်းၵွင်ႈၵၢင်ႇ တပ်ႉသိုၵ်းဝႃႉ USA ဢၼ်တူင်ႉၼိုင်ဝႆႉ ၼႂ်းပိုၼ်ႉတီႈ ၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၼၼ်ႉသေ လၵ်ႉလွမ်ၶုတ်းၶူဝ်းႁႄႈႁႃယၢပ်ႇ ၼႂ်းပိုၼ်ႉတီႈ ၸႄႈဝဵင်းတၢင်ႉယၢၼ်းၼၼ်ႉသေ ႁဵတ်းႁႂ်ႈၵူၼ်းပိုၼ်ႉတီႈၶဝ် ဢွၼ်ၵၼ်မႆႈၸႂ်ဝႃႈ ၼႂ်းပိုၼ်ႉတီႈၼၼ်ႉ ၸၢင်ႈႁဵတ်းႁႂ်ႈလိၼ်ၵွၼ်ႇပင်းလႆႈၼႆယဝ်ႉ။ ဢွင်ႈတီႈၶုတ်းတၢၼ်ႇႁိၼ်ၼၼ်ႉ တေယၢၼ်ၵႆၵၼ်တင်းတၢင်ႉယၢၼ်း မွၵ်ႈ 15 လၵ်းၵူၺ်းသေ မီးၸုမ်းလဝ်ႈပၢၼ်ႇၶႄႇ လႄႈ ၸုမ်းယိပ်းၵွင်ႈၵၢင်ႇ ဢၼ်တူင်ႉၼိုင်ဝႆႉ ၼႂ်းပိုၼ်ႉတီႈၼၼ်ႉ ႁူမ်ႈၵၼ်သေ ၶုတ်းၵူၼ်ႇယႃႉပႅတ်ႈလွႆ တင်းလုၵ်ႈသေ သိုပ်ႇၶုတ်းႁႄႈဝႆႉယူႇ ၼႂ်းဝၼ်းဝၼ်းၶိုၼ်းၶိုၼ်းၼႆယဝ်ႉ။ ယွၼ်ႉဝႃႈ ၽွင်းယၢမ်းတေႃႈလဵဝ်ၼႆႉ ပဵၼ်ၶၢဝ်းၾူၼ်လႄႈ မီးၵၢၼ်ၶုတ်းႁႄႈ တိူဝ်းၼမ်မႃး ၼႃႇပူၼ်ႉတီႈလႄႈ လႆႈမႆႈၸႂ်ဝႃႈ ၸၢင်ႈတေႁဵတ်းႁႂ်ႈမီးလိၼ်ၵွၼ်ႇပင်းမႃး ဢမ်ႇႁၢင်ႉၼႆ ၽူႈၸၢႆးဢႃႇယုမွၵ်ႈ 40 ပီ ဝဵင်းတၢင်ႉယၢၼ်းၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၼင်ႇၼႆ။ ၽူႈၸၢႆးဢႃႇယုမွၵ်ႈ 40 ပီ ဝဵင်းတၢင်ႉယၢၼ်း လၢတ်ႈၼႄဝႃႈ ႁဝ်းၶႃႈထၢင်ႇတႄႉ ၸုမ်းလဝ်ႈပၢၼ်ႇၶႄႇ ဢၼ်မႃးၶုတ်းယူႇၼႆႉ ၶဝ်ႁူမ်ႈမိုဝ်းၵၼ်တင်း တပ်ႉသိုၵ်းဝႃႉ UWSA ၶဝ်သေ မႃးၶုတ်းယဝ်ႉ။ ႁဝ်းၶႃႈလႆႈႁၼ်မႅၼ်ႈ ၵူၼ်းသိုၵ်းဝႃႉ UWSA လုၵ်ႉတီႈၼၼ်ႈ ၶဝ်ဢွၵ်ႇၵႂႃႇမႃးတၢင်းၼၼ်ႉယူႇ။ ယွၼ်ႉၶဝ်ၶုတ်းယႃႉပႅတ်ႈ ၽႅဝ်လိၼ် တူၼ်ႈပႃႇထိူၼ်ႇ တူၼ်ႈမႆႉသေ ၶုတ်းဢဝ်ၶူဝ်းႁႄႈဝႆႉလႄႈ ႁဝ်းၶႃႈတႄႉ လႆႈမႆႈၸႂ်ဝႃႈ မၼ်းတေၸၢင်ႈပဵၼ်ၽေးလိၼ်ၵွၼ်ႇလိၼ်ပင်းလႄႈ ပဵၼ်ပၼ်ႁႃလူင် ၼႂ်းပိုၼ်ႉတီႈမႃး ဢမ်ႇႁၢင်ႉၵူၺ်းယဝ်ႉၶႃႈ ဝႃႈၼႆ။ ဝဵင်းတၢင်ႉယၢၼ်းၼႆႉ ဝၢႆးလင်သေ တပ်ႉသိုၵ်းမၢၼ်ႈ သိမ်းဢႃႇၼႃႇယဝ်ႉ လႆႈၶိုၼ်ႈပဵၼ်ၸၼ်ႉၸႄႈဝဵင်းမႃးသေ ယွၼ်ႉလွင်ႈႁူမ်ႇလူမ်ႈဝဵင်းတၢင်ႉယၢၼ်း ၽွင်းပၢင်တိုၵ်း 1027 ၼၼ်ႉလႄႈ သိုၵ်းမၢၼ်ႈလႄႈ သိုၵ်းဝႃႉ ငူပ်ႉငီႉၵၼ်သေယဝ်ႉ ၽၢႆႇသိုၵ်းမၢၼ်ႈ လႆႈပၼ်ၶႂၢင်ႉႁႂ်ႈ သိုၵ်းဝႃႉ UWSA 171 ဢဝ်ႁႅင်းသိုၵ်းၼပ်ႉႁဵင် ၶဝ်ႈမႃးသိမ်းဢဝ်ဝဵင်းတၢင်ႉယၢၼ်းသေ ၼႃႈလိၼ်ၼၼ်ႉၵေႃႈ ပဵၼ်တပ်ႉသိုၵ်းဝႃႉလႄႈ သိုၵ်းမၢၼ်ႈ ႁူမ်ႈၵၼ်ၵုမ်းၵမ်ဝႆႉ။ တွၼ်ႈၼႂ်းဝဵင်းသမ်ႉ ပဵၼ်သိုၵ်းမၢၼ်ႈၵုမ်းၵမ်၊ တွၼ်ႈပွတ်းၽၢႆႇၼွၵ်ႈဝဵင်းသမ်ႉ ပဵၼ်တပ်ႉသိုၵ်းဝႃႉၵေႃႈ ၵုမ်းၵမ်ဝႆႉ။ ၼႂ်းဝဵင်းၵေႃႈ သိုၵ်းဝႃႉ မီးသုၼ်ႇၶဝ်ႈဢွၵ်ႇၵႂႃႇမႃးလႆႈ လွတ်ႈလွတ်ႈလႅဝ်းလႅဝ်းၼႆယဝ်ႉ။ ၸွမ်းၼင်ႇ ၽိုၼ်လိၵ်ႈႁၢႆးငၢၼ်း SP မြန်မာ ဢၼ်ဢွၵ်ႇမိူဝ်ႈလိူၼ်ဢေႇပရႄႇ လိူၼ်ထူၼ်ႈ 4 ဝၼ်းထီႉ 23 ၼၼ်ႉသေ ၼႂ်းၸႄႈမိူင်းတႆးပွတ်းႁွင်ႇၼႆႉ ႁူမ်ႈတင်းၼႂ်းၸႄႈဝဵင်းတၢင်ႉယၢၼ်းၼၼ်ႉ မီးၵၢၼ်ၶုတ်းႁႄႈ 31 တီႈသေ ၼႂ်းၼၼ်ႉ မီးထၢတ်ႈႁႄႈ 12 ပိူင် မိူၼ်ၼင်ႇ ႁႄႈၸိုၼ်း၊ ႁႄႈငိုၼ်း၊ ထၢတ်ႈႁိၼ်ငိူၵ်ႈ လႄႈ ၶမ်း ၸိူဝ်းၼႆႉ ယူႇၽၢႆႇတႂ်ႈၵုမ်းၵမ် TNLA 11 တီႈ၊ ၼႂ်းၼႃႈတီႈတပ်ႉသိုၵ်းၵူဝ်းၵၢင်ႉ MNDAA လႄႈ ၶွမ်ႇမသျိၼ်ႇသိုၵ်းမၢၼ်ႈ ပႅတ်ႇတီႈ၊ ၼႂ်းၼႃႈတီႈဢၼ်တပ်ႉသိုၵ်းၶၢင် KIA ၵုမ်းၵမ်ဝႆႉ သၢမ်တီႈ၊ ၼႂ်းၼႃႈတီႈတပ်ႉသိုၵ်းဝႃႉ UWSA ၵုမ်းၵမ်ဝႆႉသမ်ႉ မီးၼိုင်ႈတီႈ ဝႃႈၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ တီႉၺွပ်းလႆႈၸၢဝ်းၶိူဝ်းၶႄႇ 51 ၵေႃႉ လႄႈ မၢၼ်ႈ 13 ၵေႃႉ ဢၼ်ႁဵတ်းၵၢၼ်ၵဵမ်းၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉ တီႈမိူင်းၶၢၵ်ႈ။ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ၽွင်းတိုၵ်ႉၽဵဝ်ႈမူၺ်ႉ ၵၢၼ်လႅၼ်ငိုၼ်းတီႈၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉ လႄႈ ၵၢၼ်တေႃႇလွင်းၵဵမ်းၼိူဝ်ဢွၼ်ႊလၢႆႊယူႇၼၼ်ႉ တီႉၺွပ်းလႆႈၵူၼ်းၸၢဝ်းၶႄႇ 51 ၵေႃႉ လႄႈ ၸၢဝ်းမၢၼ်ႈ 13 ၵေႃႉ တီႈၼႂ်းၸႄႈဝဵင်းမိူင်းၶၢၵ်ႈ ၸိုင်ႈတႆးပွတ်းဢွၵ်ႇၶူင်းၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ လိူၼ်မေႇ 21 ဝၼ်းၼၼ်ႉ ၾၢႆႇႁူမ်ႇလူမ်ႈပႃႈတႂ်ႈ ၶွင်ႇသီႇသိုၵ်းၶဝ် ၶဝ်ႈၵူတ်ႇထတ်း ၼႂ်းဝၢၼ်ႈမၢင်ဝၢၼ်ႈ ၼႂ်းၸႄႈဝဵင်းမိူင်းၶၢၵ်ႈၼၼ်ႉသေ တီႉၺွပ်းလႆႈ ၸုမ်းၵူၼ်းၸိူဝ်းၵဵဝ်ႇၶွင်ႈၵၢၼ်လႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉ ၸိူဝ်းၼၼ်ႉ လၢႆၵေႃႉသေယဝ်ႉ သိမ်းလႆႈပႃးတင်း ၶိူင်ႈႁပ်ႉလႅင်းဢိၼ်ႇထိူဝ်ႇၼႅတ်ႉ မိူၼ်ၼင်ႇ သတႃးလိင်ႉ လႄႈ ၶွမ်ႇပိဝ်ႇတႃႇ ႁူမ်ႈတင်း ၾူၼ်းမိုဝ်းထိုဝ် ဢိၵ်ႇတင်း ၶိူင်ႈၶူဝ်း ဢၼ်ၵဵဝ်ႇၶွင်ႈထႅင်ႈ လၢႆလၢႆပိူင်ၼႆယူႇယဝ်ႉ။ ၼႂ်းၵူၼ်းၸိူဝ်းဢၼ်ၺႃးသိုၵ်းမၢၼ်ႈၶဝ်တီႉၺွပ်းၼၼ်ႉ ယၢမ်းလဵဝ် ၽၢႆႇၸွပ်ႇထတ်းၶဝ် ယင်းတိုၵ်ႉသိုပ်ႇၵူတ်ႇထတ်းဝႆႉယူႇ။ ၼႂ်းၼၼ်ႉ ပဵၼ်ၵူၼ်းမိူင်းၶႄႇ 51 ၵေႃႉ လႄႈ ၵူၼ်းမိူင်းႁူမ်ႈတုမ်မၢၼ်ႈ 13 ၵေႃႉ ႁူမ်ႈၵၼ်ပဵၼ် 64 ၵေႃႉ ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈၼႆႉ ၵႆႉၵႆႉပိုၼ်ၽၢဝ်ႇဝႃႈ ႁူမ်ႈမိုဝ်းၵၼ်တင်းမိူင်းၶႄႇသေ ၽဵဝ်ႈမူၺ်ႉၵၢၼ်လႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉ လႄႈ ၵဵမ်းဢွၼ်ႊလၢႆႊ တီႈၼႂ်းမိူင်းႁူမ်ႈတုမ်မၢၼ်ႈၼႆသေ ၼႂ်းမိူင်းတႆး လႄႈ ၸွမ်းလႅၼ်လိၼ်ၸိူဝ်းၼႆႉ ယင်းတိုၵ်ႉသိုပ်ႇၽဵဝ်ႈမူၺ်ႉ တီႉၺွပ်းၵူၼ်းတၢင်ႇမိူင်းထႅင်ႈ တင်းၼမ်တင်းလၢႆယူႇ ဝႃႈၼႆ။ မိူဝ်ႈလိူၼ်မေႇ 20 ဝၼ်းပူၼ်ႉမႃးၼၼ်ႉ တီႈဝဵင်းမိူင်းၶၢၵ်ႇၼၼ်ႉ တီႉၵမ်လႆႈၵူၼ်းၸၢဝ်းၶႄႇ 50 ၵေႃႉ၊ ၵူၼ်းမိူင်းလၢဝ်းၼိုင်ႈၵေႃႉလႄႈ ၵူၼ်းမိူင်းႁူမ်ႈတုမ်မၢၼ်ႈ 11 ၵေႃႉၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇၼႄဝႆႉၼင်ႇၼႆယူႇယဝ်ႉ။ ဢေႃႈၶႃႈ ၶၢဝ်ႇငၢဝ်းသွင်ႁူဝ်ၶေႃႈၼႆႉၵေႃႈ လႆႈဢိင်ဢဝ်မႃးတီႈ ငၢဝ်းလႅင်းမုၼ်းမႂ်ႇၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းလၵ်ႉတေႃႉသူင်ႇလူတ်ႉၶိူင်ႈ ၼႂ်းၼမ်ႉမႄႈသၢႆသွင်ၵေႃႉ ထုၵ်ႇသိုၵ်းထႆးယိုဝ်းတၢႆၼိုင်ႈၵေႃႉ မၢတ်ႇၸဵပ်းၼိုင်ႈၵေႃႉ။ တီႈၼႂ်းၼမ်ႉမႄႈသၢႆ လႅၼ်လိၼ်မိူင်းတႆးမိူင်းထႆးၸပ်းၵၼ်ၼၼ်ႉ ၵူၼ်းၸၢႆးသွင်ၵေႃႉ ဢၼ်လၵ်ႉတေႃႉလူတ်ႉၶိူင်ႈ လုၵ်ႉၽၢႆႇထႆးၶၢမ်ႈမႃးၼၼ်ႉ ထုၵ်ႇၺႃးသိုၵ်းထႆးယိုဝ်းသေ ၵေႃႉၼိုင်ႈလႆႈတၢႆၵႂႃႇ ထႅင်ႈၵေႃႉၼိုင်ႈမၢတ်ႇၸဵပ်းဝႆႉယူႇဝႃႈၼႆ။ မိူဝ်ႈဝၼ်းတီႈ 22 လိူၼ်မေႇပူၼ်ႉမႃး ယၢမ်းၵၢင်ၶမ်ႈၼၼ်ႉ ၵူၼ်းၸၢႆးသွင်ၵေႃႉ ဢၼ်ၸိုဝ်ႈဝႃႈ မွင်ႇဢႃႇၵႃႇလႄႈ မွင်ႇဢွင်ႇမိၼ်းၶၼ်ႉ ယူႇဝႆႉတီႈပွၵ်ႉသၼ်သၢႆးၵႃႉ ဝဵင်းတႃႈၶီႈလဵၵ်းၼၼ်ႉ လႆႈလၵ်ႉတေႃႉလူတ်ႉၶိူင်ႈ ၶဝ်လုၵ်ႉတီႈၽၢႆႇဝဵင်းမႄႈသၢႆ မိူင်းထႆး တေၶၢမ်ႈမႃးၸူးတၢင်းၽၢႆႇဝဵင်းတႃႈၶီႈလဵၵ်း မိူင်းမၢၼ်ႈ လၵ်ႉလတ်းၶၢမ်ႈၼႂ်းၼမ်ႉသၢႆ တီႈႁိမ်းသဵၼ်ႈတၢင်းဝႄႈဝဵင်း မဵဝ်းသွင်လမ်း သၼ်သၢႆးၵႃႉ။ မိူဝ်ႈၶဝ်တိုၵ်ႉဢဝ်မႆႉသၢင်း ႁၢမ်လူတ်ႉၶိူင်ႈၶၢမ်ႈၼမ်ႉယူႇၼၼ်ႉ ထုၵ်ႇၺႃးသိုၵ်းထႆးဢဝ်ၵွင်ႈယိုဝ်းသႂ်ႇၶႃႈယဝ်ႉ။ ၶဝ်သွင်ၵေႃႉၼၼ်ႉ လႆႈၽႅဝ်မႃးတီႈႁူင်းယႃလူင်တႃႈၶီႈလဵၵ်း မိူဝ်ႈၵၢင်ၶမ်ႈ 8 မူင်းၶိုင်ႈသေ ဝၢႆးၼၼ်ႉ မိူဝ်ႈ 8 မူင်း 35 ၼႃးထီးၼၼ်ႉ မွင်ႇဢႃႇၵႃႇလႆႈတၢႆၵႂႃႇ ယွၼ်ႉတၢင်းမၢတ်ႇၸဵပ်းႁႅင်း။ ဢၼ်ပဵၼ်မွင်ႇဢွင်ႇမိၼ်းၶၼ်ႉ ဢႃႇယု 24 ပီၼၼ်ႉတႄႉ လႆႈမၢတ်ႇၸဵပ်းသေ ယူတ်းယႃတူဝ်ဝႆႉယူႇၶႃႈဢေႃႈ။ ယွၼ်ႉပလိၵ်ႈထႆးယိုဝ်းသႂ်ႇသေ မွင်ႇဢႃႇၵႃႇလႆႈမၢတ်ႇၸဵပ်းတီႈၵွင်းလင်ၽၢႆႇၶႂႃ မၢၵ်ႇၵွင်ႈပွင်ႇပဵဝ်ဢွၵ်ႇမႃးတၢင်းၼႃႈဢူၵ်းသေ တၢႆၵႂႃႇၶႃႈယဝ်ႉ။ ၵမ်းၼႆႉ မွင်ႇဢွင်ႇမိၼ်းၶၼ်ႉတႄႉ လႆႈမၢတ်ႇၸဵပ်းတီႈငွၵ်းသွၵ်ႇၽၢႆႇၶႂႃၼိုင်ႈတီႈ။ ပလိၵ်ႈၶဝ်လႆႈတွင်ႈထၢမ်ၵူၼ်းဝၢၼ်ႈဢၼ်ယူႇႁိမ်းၼၼ်ႉၵေႃႉၼိုင်ႈ လႆႈႁူႉဝႃႈ မိူဝ်ႈယၢမ်းၵၢင်ၶမ်ႈ 8 မူင်း 20 ၼႃးထီးၼၼ်ႉ မၼ်းတိုၵ်ႉမီးဝႆႉယူႇၼႃႈႁိူၼ်းသေ လႆႈငိၼ်းသဵင်ၵွင်ႈတီႈၼႂ်းၼမ်ႉသၢႆ ဢၼ်မီးၽၢႆႇလင်ႁိူၼ်းမၼ်း။ ၽိူဝ်ႇၵႂႃႇတူၺ်းၵေႃႈ လႆႈႁၼ်မွင်ႇဢႃႇၵႃႇ ၼွၼ်းၶွမ်ႈၼႃႈဝႆႉတီႈႁိမ်းၽင်ႇၼမ်ႉ။ ၵမ်းၼၼ်ႉ မွင်ႇဢွင်ႇမိၼ်းၶၼ်ႉ ဢၼ်မၢတ်ႇၸဵပ်းဝႆႉၼၼ်ႉ လႅၼ်ႈဢွၵ်ႇမႃးတီႈၼႂ်းသူၼ်ၵူၺ်ႈ ၽၢႆႇမိူင်းထႆးသေ ၸင်ႇလႆႈၸွႆႈၵၼ်သူင်ႇတူဝ်ၶဝ်ၵႂႃႇတီႈႁူင်းယႃလူင်ဝဵင်းတႃႈၶီႈလဵၵ်းၼႆယူႇယဝ်ႉ။ ယၢမ်းလဵဝ်တႄႉ လွင်ႈၼႆႉလႆႈပိုတ်ႇဢမူႉၶတီးဝႆႉ တီႈႁူင်းပလိၵ်ႈတႃႈၶီႈလဵၵ်းသေ တိုၵ်ႉသိုပ်ႇႁဵတ်းသၢင်ႈၸွမ်းၼင်ႇပၵ်းပိူင်မၼ်းယူႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈ တႆးထီႇဝီႇဢွၼ်ႇလၢႆးၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်း ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်းသပ်ႉသၶရၢႆႉ တိတ်းတၢမ်းဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။